မႂ်ႇသုင်ၶႃႈ မိူဝ်ႈၼႆႉ ၼွင်ႉဢွမ်ၵေႃႈ တေမႃးသွၼ်သႂ်ႇၾွၼ်ႉလိၵ်ႈတႆး ၼႂ်းဢၢႆႇၾူၼ်းၼႆၶႃႈၼေႃႈ။ မီးဢူၺ်းၵေႃႉလၢႆလၢႆၵေႃႉ လၢတ်ႈဝႃႈ ဢၢႆႇၾူၼ်းၸႂ်ႉလိၵ်ႈတႆးဢမ်ႇလႆႈၼႆၶႃႈၼေႃႈ။ ဢၢႆႇၾူၼ်းမၼ်းၵေႃႈ ၸႂ်ႉလႆႈလိၵ်ႈတႆး မိူၼ်ၶိူင်ႈဢိုၼ်ႇၵူၺ်းၶႃႈၼႆ တႄႇဝႃႈ တူဝ်ဢႅပ်ႉမၼ်း တေတၢင်ႇၵၼ်ၼႆၶႃႈၼေႃႈ။ ဢၢႆႇၾူၼ်းၼႆႉ ယွၼ်ႉဢမ်ႇမီးၵူၼ်းၸႂ်ႉၼမ်လႄႈ မၢင်ၵေႃႉၵေႃႈ တေဢမ်ႇႁူႉၼႆၶႃႈၼေႃႈ။ ဢွၼ်တၢင်းသုတ်း ၵွၼ်ႇႁဝ်းတေၵႂႃႇႁဵတ်း ႁဝ်းၵေႃႈတွင်ႈမီးဢႅပ်ႉ ဢႅပ်ႉၼိုင်ႈၼႆၶႃႈၼေႃႈ။ ႁဝ်းၵေႃႈတွင်ႈၵႂႃႇလူတ်ႇမႃး ၼႂ်းပလေးသတူဝ်းၼႆၶႃႈၼေႃႈ။ ၸိုဝ်ႈဢႅပ်ႉၼၼ်ႉတႄႉၵေႃႈ တေဝႃႈ TT Keyboard ၼႆၶႃႈၼေႃႈ။ ဢၼ်ၼႆႉ ၼွင်ႉဢွမ်ၵႂႃႇလူတ်ႇမႃး လဵပ်ႈလွႆးယဝ်ႉၶႃႈ။ ဢေႃႈၶႃႈ ႁဝ်းၶဝ်ႈၵႂႃႇႁဵတ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၶဝ်ႈၵႂႃႇ ပေႃးၶဝ်ႈမႃးၼႂ်းဢႅပ်ႉယဝ်ႉ ၼႃႈတႃမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉလႆႈယဝ်ႉၼႆၵေႃႈ ႁဝ်းၵေႃႈၵႂႃႇတီႈဢၼ်ၼိူဝ်သုတ်းၶႃႈ။ ၶဝ်ႈမႃးယဝ်ႉ ဢၼ်ၼႆႉ ႁဝ်းဢမ်ႇပႆႇသႂ်ႇၾွၼ်ႉလိၵ်ႈတႆး မၼ်းၵေႃႈတေပဵၼ်ဝႆႉ ဢင်းၵိတ်ႉၼႆၶႃႈၼေႃႈ။ မီးၾွၼ်ႉလဵဝ်ၵူၺ်းၶႃႈၼႃႇ။ ပေႃးၸိူင်ႉၼၼ် ႁဝ်းၵႂႃႇၽိူမ်ႉၾွၼ်ႉမၼ်း ႁဝ်းၵေႃႈၵူတ်းတီႈတၢင်းတႂ်ႈၼႆႉၶႃႈၼႃႇ။ ဢေႃႈၶႃႈ တေမႃးၼႃႈၼႆႉၼႆၶႃႈၼေႃႈ။ ႁဝ်းၵေႃႈမႃးလိူၼ်ႈႁႃ ဢၼ်ပဵၼ်လိၵ်ႈတႆးၼႆၶႃႈၼေႃႈ။ မၼ်းၵေႃႈတေတႅမ်ႈဝႃႈ SHAN ၼႆၶႃႈၼေႃႈ။ ႁဝ်းၵေႃႈၵူတ်းၵႂႃႇတီႈၼႆႈၶႃႈ။ ဢေႃႈ ဢၼ်ၼႆႉၵေႃႈမႃးလဵပ်ႈလွႆးယဝ်ႉၶႃႈၼႃႇ။ ၵမ်းၼႆႉ ႁဝ်းတေၵႂႃႇဢဝ်လိၵ်ႈမၢၼ်ႈမႃးၶႃႈၼႃႇ။ ႁဝ်းၵေႃႈတႄႇတီႈမိူဝ်ႈၵႆႈၼၼ်ႉၶႃႈ။ ၵမ်းၼႆႉ လိၵ်ႈမၢၼ်ႈသမ်ႉတေပဵၼ်ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလဵပ်ႈလွႆးယဝ်ႉၼႆၶႃႈၼေႃႈ။ လႆႈမႃးသွင်ဢၼ်ယဝ်ႉၶႃႈၼႃႇ လိၵ်ႈတႆးၵပ်းလိၵ်ႈမၢၼ်ႈၶႃႈၼေႃႈ။ ၵမ်းၼႆႉ ႁဝ်းဢွၵ်ႇၵႂႃႇသေ ၵႂႃႇၽိမ်းတူၺ်းၵၼ်ၶႃႈၼေႃႈ ဝႃႈၸွင်ႇမၼ်းလႆႈႁႃႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈမႃးတီႈ မႅတ်ႉသဵၼ်ႇၵျႃႇ ၶႃႈၼေႃႈ။ ဢေႃႈ ဢၼ်ၼႆႉၶႃႈၼေႃႈ ႁဝ်းၵေႃႈမႃးၵူတ်းၶၢင်ႉဝႆႉ တီႈလုမ်းၵမ်ႇၽႃႇၼႆႉၼႆၶႃႈၼေႃႈ တီႈလုၵ်ႈၵမ်ႇၽႃႇၼႆႉၶႃႈၼႃႇ။ မၼ်းၵေႃႈတေမီးဝႃႈ တၢင်းတႂ်ႈၼႆႉၶႃႈၼေႃႈ TT Keyboard ၼႆၼေႃႈ။ ႁဝ်းၵေႃႈမႃးၵူတ်းႁႂ်ႈၵႃႈၼႆႉၶႃႈၼႃႇ။ ၵူတ်းႁႂ်ႈတီႈ TT Keyboard ၼႆၶႃႈၼေႃႈ။ မၼ်းၵေႃႈတေမႃးပၼ်လိၵ်ႈဢင်းၵိတ်ႉ လိၵ်ႈတႆး လႄႈၵေႃႈလိၵ်ႈမၢၼ်ႈၼႆၶႃႈၼေႃႈ ၼႆၶႃႈၼႃႇ။ မၼ်းၵေႃႈၵႂႃႇႁႂ်ႈၼႆၶႃႈၼႃႇ။ ပေႃးဝႃႈၽႃႇသႃႇထႆးၼႆ ဢၼ်ၼႆႉမၼ်းၵေႃႈတေမႃးဢၼ်ၼႆႉၼေႃႈ။ ဢၼ်ၼႆႉၵေႃႈလဵပ်ႈလွႆးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၸၢမ်းၵႂႃႇႁဵတ်းတူၺ်းၵၼ်ၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇလႆႈၼႆၵေႃႈ သႃမၢတ်ႈၶွမ်းမႅၼ်ႉထၢမ်ဝႆႉတၢင်းတႂ်ႈလႆႈၶႃႈ။ ဢေႃႈၶႃႈ ၵႂႃႇၸၢမ်းႁဵတ်းတူၺ်းၵၼ်ၶႃႈၼႃႇ။ ငၢႆႈငၢႆႈၵူၺ်းၶႃႈ မၼ်းၵေႃႈမီးၵႃႈၼႆႉၵူၺ်းၶႃႈၼႃႇ မီးလၢႆၶၼ်ႈတွၼ်ႈၵူၺ်းၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈလႆႈၸႂ်ၶလိပ်ႉၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉ ဢွမ်ၵမ်း ၶျႅၼ်ႇၼႄႇ ၶွင်ၶႃႈၼႃႇ။